သုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉမႃးထိုင် ႁႅင်းထၢတ်ႈတူဝ်ၼပ်ႉ 79 မႃးထိုင် ႁႅင်းထၢတ်ႈတူဝ်ၼပ်ႉ 79 79 ဢမ်ႇၼၼ်ၵေႃႈ 97 မိူၼ်ၵၼ်ၶႃႈ။ 79 ၵေႃႈလႆႈ 97 ၵေႃႈလႆႈ တီႈပွင်ႇမၼ်းမိူၼ်ၵၼ်ၶႃႈ ပေႃႈမႄႈပီႈၼွင်ႉၶဝ်။ လႆႈဝႃႈပဵၼ်တူဝ်ၼပ်ႉလီ ၼႄႉၼမ်းႁႂ်ႈၸႂ်ႉၼမ်ၼမ်ၶႃႈ။ တူဝ်ၼပ်ႉ 79 တူဝ်ၼပ်ႉ 97 ၼႆႉ ႁၵ်ႉၽႂ်ၵေႃႈႁၵ်ႉတႄႉၶႃႈ။ ပေႃႈႁၢင်ႉၵေႃႈဢမ်ႇမီး မႄႈႁၢင်ႉၵေႃႈဢမ်ႇမီး။ တူဝ်ၼပ်ႉ 79 တူဝ်ၼပ်ႉ 97 ၼႆႉ ႁၵ်ႉၽႂ်ႁၵ်ႉတႄႉတႄႉၶႃႈ ႁၵ်ႉတႄႉတႄႉ တၢင်းႁၵ်ႉလီ ယဝ်ႉၵေႃႈပဵၼ်ၵူၼ်းဢၼ်ၶိုတ်းၵၢပ်ႈၶိုတ်းပၢၼ် ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းဢၼ်လႅတ်း ၼႂ်းၽၢႆႇလၢတ်ႈၵႂၢမ်းဢင်းၵိတ်ႉ လၢတ်ႈၵႂၢမ်းၶႄႇ လၢတ်ႈၵႂၢမ်းတၢင်ႇၸိူဝ်ႉတၢင်ႇၸၢတ်ႈ လၢတ်ႈလႆႈလီ လႄႈၵေႃႈပီႈ ယဝ်ႉၵေႃႈပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ၸႂ်ႉၶိူင်ႈၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ မိူၼ်ၼင်ႇ မဵဝ်းဢၼ်ပိူၼ်ႈႁဵတ်းမႃးၵၢပ်ႈပၢၼ်မႂ်ႇၼႆႉ ၶဝ်မေႃၸႂ်ႉၵူႈမဵဝ်းၶႃႈ ၶဝ်လႅတ်းၼႃႇ ၶဝ်လႅတ်း။ ယဝ်ႉၵေႃႈပဵၼ်ၵူၼ်းဢၼ်ၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်းလႆႈလီၶႃႈၼႃႇ ၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်းလႆႈလီ။ ပေႃးပဵၼ်ၵူၼ်းတူဝ်တႅၼ်း ၵႂၢမ်းတႆးပိူၼ်ႈဝႃႈ ၶဵဝ် ၶဵဝ်ဝၢၼ်ႈၶဵဝ်မိူင်း ၶဵဝ်မုၵ်ႉၸုမ်း ၶဵဝ်ၽွင်းတၢင်မိူင်း ၶဵဝ်တူဝ်တႅၼ်းမိူင်း ပဵၼ်ၶဵဝ်ၼႂ်းမိူင်းၼိုင်ႈလႄႈမိူင်းၼိုင်ႈ ၼႂ်းၶႅၼ်းဝူင်ႈၵၢင် ၶဵဝ်မိူင်းၼိုင်ႈလႄႈမိူင်းၼိုင်ႈၼႃႇ ဢၼ်ၵပ်းသိုပ်ႇၵၼ်တိတ်းတေႃႇၵၼ် မိူင်းၼိုင်ႈလႄႈမိူင်းၼိုင်ႈၼႆႉ ပိူၼ်ႈႁွင်ႉဝႃႈၶဵဝ်။ ပေႃးၵႂၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈတူဝ်တႅၼ်း တၢင်ႇဝၢၼ်ႈတၢင်ႇမိူင်း မိူဝ်ႈၵွၼ်ႇၼႆႉ ပိူၼ်ႈႁွင်ႉဝႃႈၶဵဝ်ၼႃႇ ပဵၼ်ၶဵဝ်တၢင်ႇဝၢၼ်ႈတၢင်ႇမိူင်းၵေႃႈလႆႈၼႃႇ ပေႃးၵႂၢမ်းမိူဝ်ႈလဵဝ်ၵေႃႈ တူဝ်တႅၼ်းတၢင်ႇဝၢၼ်ႈတၢင်ႇမိူင်းၵေႃႈလႆႈၼႃႇ ပဵၼ်တူဝ်ၼပ်ႉဢၼ်ႁဵတ်းၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင် ယိင်ႈပၢႆးမၢၵ်ႈမီးၶိုၼ်ႈယႂ်ႇ ယိင်ႈၵၢၼ်ငိုၼ်းၵေႃႈယိင်ႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ထၢတ်ႈၸႂ်ၵေႃႈလီ တၢင်းႁၵ်ႉၵေႃႈလီ ယဝ်ႉၵေႃႈ လွင်ႈၶတ်းၸႂ်သႂ်ႇႁႅင်း ဢၼ်ပိူၼ်ႈႁွင်ႉဝႃႈ ဝၢင်းၽႅၼ်ၼႃႇ ဝၢင်းၽႅၼ် ၵႂၢမ်းတႆးဝႃႈ ပူၵ်းပွင်တူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ပူၵ်းပွင်ပေႃႇရိသတ်း ႁူင်းငၢၼ်း ႁူင်းၵၢၼ် ၵွမ်ႇပၼီႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ၸိူဝ်းၼႆႉၵေႃႈ လႆႈဝႃႈ ၶိုတ်းၵၢပ်ႈၶိုတ်းပၢၼ် တၼ်းၶိင်ႇတၼ်းယၢမ်း ယဝ်ႉၵေႃႈ ပဵၼ်ၵူၼ်းဢၼ်လွပ်ႈၶွပ်ႇတႄႉတႄႉၶႃႈၼႃႇ ပဵၼ်ၵူၼ်းလွပ်ႈၶွပ်ႇ ၵူႈလွင်ႈၵူႈတၢင်း ႁဵတ်းသင်ၵေႃႈ တႅတ်ႈၼႅတ်ႈ တႅတ်ႈတေႃးလီ ဢၼ်ၼၼ်ႉ ၵႂၢမ်းတႆးပိူၼ်ႈဝႃႈ လွပ်ႈၶွပ်ႇၼႃႇၶႃႈၼေႃႈ လွပ်ႈၶွပ်ႇ ၶွပ်ႇ မိူၼ်ၸိူင်ႉဝႃႈ ၶွပ်ႇလူင် ၶွပ်ႇမေႃႈ ၶွပ်ႇဝၢၼ်ႈ ၶွပ်ႇဝၢၼ်ႈ ၶွပ်ႇမိူင်း ၶွပ်ႇပၵ်းပိူင် ၶွပ်ႇဝိၼႆး ၶွပ်ႇဝိၼႄး ပေႃးၵူၼ်းလွပ်ႈၶွပ်ႇၼႆႉ ၶႅမ်ႉလႅပ်ႈၵူႈလွင်ႈၶႃႈ။ ဢၼ်ၶႅမ်ႉလႅပ်ႈၵူႈလွင်ႈ ဢၼ်တႅတ်ႈတေႃးၵူႈလွင်ႈၼႆႉ ပိူၼ်ႈႁွင်ႉဝႃႈ လွပ်ႈၶွပ်ႇၼႃႇၶႃႈ။ ၼႆႉပဵၼ်ၵူၼ်းလွပ်ႈၶွပ်ႇတႄႉတႄႉၶႃႈ။ 79 ဢၼ်ၵေႃႈ 97 ပဵၼ်တူဝ်ၼပ်ႉလီၶႃႈ ပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းဢၼ်ယုမ်ႇယမ် ယုမ်ႇယမ်လွင်ႈဢၼ်ထွတ်ႈဢၼ်မျၢတ်ႈၼႃႇၶႃႈၼႃႇ။ ပေႃးပဵၼ်ၵူၼ်းၼပ်ႉထိုဝ်သႃႇသၼႃႇပုတ်ႉထႁဝ်းၵေႃႈ ယုမ်ႇယမ်ၵုင်ႇႁႃႈပႃးၼၼ်ႉၼႃႇၼေႃႈ ယုမ်ႇယမ်ၵုင်ႇႁႃႈပႃး။ ၼၵႃးၵေႃႈပဵၼ်တူဝ်ၸဵတ်း ၵဝ်ႈၵေႃႈပဵၼ်ၽြႃးပဵၼ်ၸဝ်ႈၼေႃႈ။ ဢၼ်ၼႆႉၵေႃႈ လွင်ႈတၢင်းယုမ်ႇယမ်ၵေႃႈ ၶႅမ်ႉၶႃႈ ပဵၼ်လွင်ႈၵူၼ်းဢၼ်မေႃယုမ်ႇယမ် ၵုင်ႇႁႃႈပႃး ၵုင်ႇႁႃႈပႃး ၼႂ်းၵႂၢမ်းတႆးႁဝ်းၵေႃႈမီး ၵုင်ႇၽြႃးပဵၼ်ၸဝ်ႈ ၵုင်ႇတြႃးတေႃႇၸဝ်ႈ ၵုင်ႇသင်ႇၶႃႇတေႃႇၸဝ်ႈ ၵုင်ႇသြႃႇသမႃးၸဝ်ႈၵျေးၸူး ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူးၼႃႇ။ ၵုင်ႇဢၼ်မီးၵျေးၸူးတီႈႁဝ်းၼႆႉ မၼ်းမီးလွင်ႈသတ်ႉထႃႇယုမ်ႇယမ် မီးၸႂ်ၽိူၵ်ႇၸိုၼ်ႈၶၢဝ်သႂ် ယူႇသေႇၵႃႇရဝတႃႇသေႇ ၼႆႉၵေႃႈ ပွင်ႇဝႃႈလွင်ႈလီၶႃႈ။ ၵူၼ်းၸႂ်ႉတူဝ်ၼပ်ႉ 79 97 ၼႆႉ ယဝ်ႉၵေႃႈပဵၼ်ၵူၼ်းဢၼ်လၢၵ်ႇလၢႆးဝႆႉၼႃႇ လၢၵ်ႇလၢႆး လၢၵ်ႇလၢႆးဢၼ်ဝႃႈၼၼ်ႉ မဵဝ်းပိူၼ်ႈဢမ်ႇႁဵတ်း ၶဝ်ၵေႃႈႁဵတ်း ၵူၺ်းၵႃႈ ပေႃးႁဵတ်းဢွၵ်ႇမႃးၵေႃႈ သမ်ႉၶႅမ်ႉႁႂ်ႈၼႃႇ သမ်ႉၶႅမ်ႉ ၵူၼ်းတင်းလၢႆၵေႃႈ သမ်ႉပၼ်ႁႅင်းၼႃႇ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ပဵၼ်ၽူႈၶိတ်းပႅၵ်ႇ ႁႅၵ်ႇၼႅဝ်း ၵေႃႈပဵၼ်ၵူၼ်းဢၼ်ႁဵတ်းဢွၵ်ႇမႃးႁင်ၵေႃႈ လၢၵ်ႇလၢၵ်ႇလၢႆးလၢႆးသေတႃႉၵေႃႈ သမ်ႉၶႅမ်ႉၼႃႇ ပိူၼ်ႈသမ်ႉၵမ်ႉထႅမ် ပိူၼ်ႈသမ်ႉယုၵ်ႉယွင်ႈဝႃႈ ဢိူဝ်ႈ လီတႄႉၼႆႉ ဢိူဝ်ႈ ၶႅမ်ႉတႄႉၼႆႉ။ မၼ်းႁဵတ်းလႆႈၸိူင်ႉႁိုဝ် ပိူၼ်ႈဢမ်ႇႁဵတ်းလႆႈ မၼ်းဢမ်ႇႁဵတ်းလႆႈလႃႇ။ မၼ်းႁႂ်ႈဝူၼ်ႉၼႃႇ ပိူၼ်ႈဢမ်ႇဝူၼ်ႉမႅၼ်ႈ မၼ်းသမ်ႉၵႂႃႇဝူၼ်ႉမႅၼ်ႈလႃႇ။ ၵႄႈၵူၼ်းၵေႃႉၼႆႉၼႃႇ ပဵၼ်ၸိူင်ႉၼၼ်ၼႃႇ ပိူၼ်ႈႁွင်ႉဝႃႈ ၶိတ်ႉပႅၵ်ႇမႅၵ်ႇၼႅဝ်း။ ၵႂၢမ်းတႆးႁဝ်းၵေႃႈဝႃႈ ႁဵတ်းဢွၵ်ႇမႃး မဵဝ်းဢၼ်မႂ်ႇမႂ်ႇၼၼ်ႉၵႃႈ မဵဝ်းဢၼ်ပိူၼ်ႈဝူၼ်ႉဢမ်ႇမႅၼ်ႈ မၼ်းသမ်ႉဝူၼ်ႉမႅၼ်ႈ၊ ပိူၼ်ႈဝူၼ်ႉဢမ်ႇလႆႈ မၼ်းသမ်ႉဝူၼ်ႉလႆႈ၊ ပိူၼ်ႈႁဵတ်းဢမ်ႇလႆႈ မၼ်းသမ်ႉႁဵတ်းလႆႈၼႃႇ။ လႆႈဝႃႈပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ပဵၼ်ၵူၼ်းဢၼ်ႁဵတ်းသၢင်ႈဢွၵ်ႇမႃး မဵဝ်းလႂ်ၵေႃႈ ၶႅမ်ႉလႅပ်ႈၵူႈမဵဝ်း ၶႅမ်ႉတွၼ်းၵူႈမဵဝ်း လႆႈဝႃႈပဵၼ်တူဝ်ၼပ်ႉလီတႄႉတႄႉၶႃႈ လီၵူႈလွင်ႈၼႃႇ လီၵူႈလွင်ႈ။ တၢင်းႁၵ်ႉၵေႃႈ ၽၢႆႇဝၢင်းၽႅၼ် ၽၢႆႇပူၵ်းပွင်ၵေႃႈလီ ၽၢႆႇႁႃငိုၼ်းၵေႃႈလီ ၽၢႆႇၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်းၵေႃႈလီ ၽၢႆႇဢၼ်ႁဵတ်းၵၢၼ်ၵႃႉၶၢႆ ၶူင်းၵၢၼ်ယႂ်ႇ ၶူင်းၵၢၼ်ၶၢဝ်းယၢဝ်း ၸိူဝ်းၼႆႉၵေႃႈၶႅမ်ႉၼႃႇ လႆႈဝႃႈၶႅမ်ႉၵူႈလွင်ႈၶႃႈ ပေႃႈမႄႈပီႈၼွင်ႉႁဝ်း။ ၼႂ်းမၢႆၽူင်းၽႂ်ၵေႃႈယဝ်ႉ ပေႃးမီး 79 ဢမ်ႇၵေႃႈ 97 ၼႃႇ ဢမ်ႇၼၼ်ၵေႃႈ 879 ၼႆၵေႃႈလႆႈၼႃႇ 879 789 978 ၼႆႉၶႃႈ ပဵၼ်တႆးၵေႃႉၵၼ်ၶႃႈ။ 789 987 879 ၶဝ်ပဵၼ်တႆးၵေႃႉၵၼ် ၶဝ်ပဵၼ်ၸုမ်းလဵဝ်ၵၼ်ၼႃႇ ၶဝ်ပဵၼ်မဵဝ်းယူႇၸွမ်းၵၼ်ၶႃႈ။ ပေႃးယူႇၸွမ်းၵၼ်ၼေႃႈၵေႃႈ ပၼ်ဢၵျူဝ်းၶႃႈ ပၼ်ဢၵျူဝ်း ပၼ်ၽွၼ်းလီၵူၼ်းႁဝ်းၼႃႇ။ ပေႃးၽႂ်ၸႂ်ႉယူႇဝႆႉ ၼႂ်းမၢႆၸၢၵ်ႈလၢတ်ႈၼႆၵေႃႈ လႆႈဝႃႈ ၶႅမ်ႉတႄႉတႄႉၶႃႈ။ ယိၼ်းလီ ယိၼ်းၸူမ်းၸွမ်းၶႃႈ ၽူႈလႂ်ၸႂ်ႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီ မီးငိုၼ်း ႁၢင်ႈလီ ၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။